ၼႂ်းပပ်ႉမႁႃႇပုတ်ႉတႅင်ႇၼႆႉၶႃႈၼႃႇ ႁဝ်းလူဝ်ႇႁူႉၶူႈၵိူတ်ႇ ပီၵိူတ်ႇၶွင်ႁဝ်းဝႆႉၶႃႈ။ ပေႃးဝႃႈႁူႉပီၵိူတ်ႇၶွင်ႁဝ်း ၶူႈၵိူတ်ႇၶွင်ႁဝ်းၼႆႉ ဢမ်ႇတွင်ႈၼပ်ႉတွင်ႈသွၼ်ႇဢဝ်ၶႃႈၼႃႇ။ ပေႃးဝႃႈၼႂ်းပပ်ႉမႁႃႇပုတ်ႉတႅင်ႇၼႆႉ မၼ်းၼပ်ႉသွၼ်ႇပၼ်မႃးမူတ်းၶႃႈ။ ပီဢၼ်ႁဝ်းၵိူတ်ႇ ယဝ်ႉၵေႃႈ ၵိူတ်ႇၺႃးပီသင် ၵဵဝ်ႇၸတႃႇႁဝ်းပဵၼ်ၸိူင်ႉႁိုဝ် ၼႂ်းပီၼႆႉ ယၢမ်းမိူဝ်ႈလဵဝ်ၼႆႉၼႆ ၸိူင်ႉၼႆ ႁဝ်းၶႃႈတူၺ်းလႆႈမူတ်းၶႃႈ ၼႂ်းမႁႃႇပုတ်ႉတႅင်ႇၶႃႈၼႃႇ။ ၵွပ်ႈပိူဝ်ႈၼၼ် ပေႃးဝႃႈၵူၼ်းတီႈဢၼ်လႆႈတိုၵ်ႉၽိုၵ်းတူၺ်းၶႃႈၼေႃႈ ပႆႇမေႃၼပ်ႉမေႃသွၼ်ႇၼႆႉ လူဝ်ႇတူၺ်းၼႂ်းမႁႃႇပုတ်ႉတႅင်ႇၶႃႈ။ မၼ်းတေတူၺ်းငၢႆႈတီႈသုတ်းၶႃႈၼႃႇ။ မၼ်းတေပဵၼ် လိၵ်ႈမၼ်းၵေႃႈတေပဵၼ်လိၵ်ႈတႆးမႂ်ႇၶႃႈၼႃႇ။ လိၵ်ႈတႆးမႂ်ႇၼႆႉ မၼ်းဢၢၼ်ႇလူတူၺ်းငၢႆႈ ၸိူင်ႉၼႆၶႃႈ။ တူဝ်ၵေႃႈယႂ်ႇလီ ၸႅင်ႈလီ ၸိူင်ႉၼႆၶႃႈၼေႃႈ။ ၵူၼ်းလုၵ်ႈဝၼ်းတင်းၼွႆႉတင်းလၢႆ ဢၼ်ၵႂႃႇပတူႇၵႄႇ တေသွၵ်ႈၵႄႇၸၼ်ႉၼႆႉ ၼႆၸွမ်းၼင်ႇ ႁဝ်းၵိူတ်ႇၸဵတ်းလုၵ်ႈဝၼ်းၼႆႉ တီႈၼႆႈတေမီးၶေႃႈသပ်းလႅင်းပၼ်မူတ်း တင်ႈတႄႇၵိူတ်ႇ ႁၼ်တေႃႇပေႃးထိုင်မိူဝ်ႈလဵဝ်။ ဢႃႇယုႁဝ်းပီၼႆႉ တူၵ်းၼႂ်းလွၵ်းလႂ် ယဝ်ႉၵေႃႈ ၵၢမ်ႇၸတႃႇႁဝ်းပဵၼ်ၸိူင်ႉႁိုဝ်ၽွင်ႈ ႁဝ်းၶႃႈ ထုၵ်ႇလီလႆႈႁဵတ်းပၼ်ယတြႃႇၸိူင်ႉႁိုဝ် ၼႆၸိူင်ႉၼႆၶႃႈ။ ယဝ်ႉၵေႃႈ ၼႂ်းပၢၼ်ၽဝၶွင်ႁဝ်းၵိူတ်ႇမႃးၼၼ်ႉၼႃႇ လႆႈထူပ်းပၼ်ႁႃပျႃႉသၼႃႇၸိူင်ႉႁိုဝ်လၢႆလၢႆ ယဝ်ႉၵေႃႈ ဢႃႇယုဢသၢၵ်ႈႁဝ်း မွၵ်ႈၵႃႈႁိုဝ်လႄႈ ႁဝ်းၸင်ႇတေမၢၵ်ႈမီးၼႆၼႃႇၶႃႈ။ ၼႂ်းပပ်ႉမႁႃႇပုတ်ႉတႅင်ႇၶႃႈၼႃႇ။ ပေႃးဝႃႈႁဝ်းၶႂ်ႈႁူႉၵၢမ်ႇၸတႃႇၶွင်ႁဝ်း ႁႃသိုဝ်ႉပပ်ႉၼႆႉမႃးဢၢၼ်ႇၶႃႈၼႃႇ။ ႁႃသိုဝ်ႉပပ်ႉၼႆႉမႃးလူမႃးဢၢၼ်ႇၶႃႈၼေႃႈ။ ယဝ်ႉၵေႃႈ တေမီးပႃး ၼၼ်ႉၼႃႇ တႄႉပဵၼ်ၵဵဝ်ႇၵပ်း ၵဵဝ်ႇၸတႃႇ ပဵၼ်လၵ်းယႂ်ႇပိူင်လူင်မၼ်းၶႃႈၼႃႇ။ တူၺ်းၵဵဝ်ႇၶႃႈ လႄႈၵေႃႈ မီးပၼ်လၢႆးႁဵတ်းယတြႃႇၶႄႇမၼ်းၼႆၶႃႈ။ ၼႆၶႃႈၼေႃႈ။ ၶႃႈတေမီးယူႇၼႆႉ တင်းမူတ်း ပေႃးဝႃႈပီႈၼွင်ႉၶဝ်ၶႂ်ႈလႆႈၼေႃႈ မႃးသင်ႇတီႈၶႃႈၵေႃႈလႆႈ။ ၼၼ်ႉၵေႃႈ သင်ႇတီႈဢၼ်လႆႈ ပီႈၼွင်ႉၶဝ်ႁႃသိုဝ်ႉလႆႈၸမ်ၸမ်ၼၼ်ႉၵေႃႈလႆႈမိူၼ်ၵၼ်ၶႃႈ။